ၵူၼ်ႇတိုၵ်းၼႃ ၺႃးယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇ ၵႆႇၽိတ်းၵၼ် ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႇၼႃ ၶမ်းၼုၵ်းလိၼ်လႅင် သႅင်ၼုၵ်းလိၼ်ၵူမ်ႈ ၶႆႈပႆႇဢွၵ်ႇ ၶွၵ်ႇပႆႇယႃႉ ၶႆႈၶိူဝ်းမိူင်းၸႂ်လူႉ ၶႆႈၶိူဝ်းၸူႉၸႂ်လီ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သတိသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သတိသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃးၸိူဝ်ႉၸႃႉ မၼေႃးၵမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုဝ် ၸွင်ႇတေႁူႉၸႂ်ၵၼ် ၵႂႃႇၼႆၵေႃႈ လႆႈၸွမ်းမိူဝ်း မႃးၼႆၵေႃႈ လႆႈၸွမ်းၵႂႃႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ် သႃႇၼႆၵေႃႈ လႆႈၸူမ်းသိူဝ်း သုမ်းၼႆႉၵေႃႈ လႆႈၸွမ်းၶၢမ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ပေႃးတူၺ်းၼႃႈမၼ်း ယုမ်ႇတေႃႇမႂ်းယဝ်ႉ၊ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ။ ၵမ်းၼိုင်ႈမႃး မၼ်းတေၸုၵ်းထွင်ႇ လႅၼ်ၵိၼ်မႂ်းယဝ်ႉ။ ဢေႃႈ မၼ်းၵူၼ်းၼႆႉ သင်ပေမီးၸိူဝ်းၼၼ်ႉၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉ ၸႂ်ႁၢႆႉ၊ ၵူၼ်းႁၢင်ႈႁၢႆႉၼႆႉ ၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸိူဝ်းၼႃႇယဝ်ႉ။ ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုင် ၸွင်ႇတေႁူႉၸႂ်ၵၼ်။ ၵႂႃႇၼႆၵေႃႈ လႆႈၸွမ်းမိူဝ်း၊ မႃးၼႆၵေႃႈ လႆႈၸွမ်းၵႂႃႇ၊ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ်။ သႃႇၼႆၵေႃႈ လႆႈၸူမ်းၸွမ်း၊ သုမ်းၼႆၵေႃႈ လႆႈၸွမ်းၶၢမ်ႇ၊ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ပေႃးတူၺ်းၼႃႈမၼ်း ယုမ်ႇတေႃႇမႂ်းယဝ်ႉ၊ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ။ ၵမ်းၼိုင်ႈမႃး မၼ်းတေၸုၵ်းထွင်ႇ လႅၼ်ၵိၼ်မႂ်းယဝ်ႉ။ ဢေႃႈ ၵူၼ်းႁဝ်းၼႆႉ သင်ပေမီးၸိူဝ်းၼၼ်ႉၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉ ၸႂ်ႁၢႆႉ၊ ၵူၼ်းႁၢင်ႈႁၢႆႉၼႆႉ ၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸိူဝ်းၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ် ဝၢၼ်ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸိူဝ်းၼႃႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်း ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈသေလႄႈ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈဢၢႆႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆၵေႃႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ တႃႇပုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီ တီႈမၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵဵဝ်ႇၸႃး ႁႂ်ႈလႆႈပဵၼ်သႅင်ၾႆးထွင်ႇ ပိူင်ပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပၢႆးပိင်ႇၺႃႇ တၢင်းၶုၵ်းၶူၼ်ႉဝူၼ်ႉလႆႈ တၢင်းႁဵတ်းတၢင်းသၢင်ႈပွင် ယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပွင်ၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး။ ၵႂႃႇပုၵ်ႈၸေႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈပေႃးၸေးလေး။ ၵႂႃႇပုၵ်ႈၸေႃႇယဝ်ႉ ဢမ်ႇတၼ်းလႆႈၼင်ႇသၼ်ႇတႃႉၵၢင်ၸႂ်ဢေႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇတီႈလႂ် တေလႆႈၵူဝ်းၵွႆႇၶွင်တႄႉတႄႉဢေႃႈ။ တွင်ႈထၢမ်တိူင်ႇပၢင်ႇ ပွင်ၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈႁဝ်းပေႃးၸေးလေး။ မိူဝ်ႈၶႃႈႁဝ်းၽုၺ်ႇၵႂၢမ်းၼႄ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်ႈ မိူဝ်ႈၼႆႉ လိူၼ်ၸဵင်လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ၶတ်းၸႂ်ၵျူဝ်းၸႃး ၵႃႇယ ဝၸီႇ မၼေႃးၵမ်ႇ ၼင်ႇႁိုဝ်တေမူတ်းတေသႂ် ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ တႃႇဝုၼ်ႇပုၼ်ႈၽွၼ်း။ မိူဝ်ႈၽုၵ်ႈ တေပဵၼ်ဝၼ်းသိၼ်ဝၼ်းၽြႃး ၵျူဝ်းၸႃး တေပဵၼ်လိူၼ်ၸဵင်လွင်ႈ 8 ၶမ်ႈ တေလႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူႇၵုသူဝ်ႇ ဢရူဝ်ႇၸၢတ်ႈပၢၼ်ၵူၼ်း ၸၢတ်ႈၼႆႉ တေလႆႈႁဵတ်းဝႆႉ ထႃႈတႅဝ်ၼႆႉ ၵႂႃႇၼႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်တေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ၵုသူဝ်ႇလီ ၵုသူဝ်ႇမျၢတ်ႈ။ ၽူႈလႂ်ႁဵတ်း ၽူႈလႂ်ၵျၢမ်ႇ ၵေႃႉၼၼ်ႉၵေႃႈ တၵ်းတေလႆႈ၊ ၽူႈလႂ်ၶႆႈ ၵေႃႉၼၼ်ႉၵေႃႈ တၵ်းတေၵျူဝ်းၺႃး၊ ၽူႈလႂ်မီးတၢင်းၵျူဝ်းၸႃး ၵေႃႉၼၼ်ႉတၵ်းတေလႆႈဢွင်ႇ။ ပွင်ႇဝႃႈ ၵၢၼ်တီႈႁဵတ်းဢၢင်ႈသၢင်ႈပွင်ဝႆႉ ထႃႈတႅဝ်ၼႆႉ ၵႂႃႇၼႃႈ ႁဝ်းတေလႆႈႁပ်ႉၶၢမ်ႇၸႂ်ႉ ဢဝ်ၽွၼ်းလီၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽိတ်ႈၵေႃႈ တေလႆႈဢဝ်ၵွင်မွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လေႃႇမုၼ်းတူၼ်ၸႂ်ပၼ် တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး ပၢႆပေႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ လႆႈလေႃႇမုၼ်းတူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸိုဝ်ႈၼမ်ႉၵႂၢမ်းဝႃႈ ၵွတ်ႇၶေႃးၸူၵ်းထူင်ၶႃႈ။ ဢမ်ႇဝႃႈတေပဵၼ်တႆးၵေႃႉတႆးသေၵၼ်ၵေႃႈယဝ်ႉ ပေႃးဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ်ၼႆ မၼ်းၵေႃႈသုမ်ႇၼႃႈၶဝ်ႈႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢဵၼ်ဢၼ်တီႈတေငိတ်ႈဢဝ်ၵၼ် ဢဵၼ်ဢၼ်တီႈတေၵူတ်ႉဢဝ်ၵၼ် ဢမ်ႇဝႃႈလွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇဝႃႈလွင်ႈၽူဝ်လွင်ႈမေးၵေႃႈယဝ်ႉ ၼမ်ႉၵႂၢမ်းပုၵ်ႉၼႆႉ ထိုင်လႆႈၶပ်ႉၵၢၼ် ပဵၼ်လင်ႇၵႃႇၵပျႃႇ ႁွင်ႉဢွၵ်ႇမႃး ပဵၼ်ၵႂၢမ်းတႆးပၢၼ်မႂ်ႇ ၵွတ်ႇၶေႃးၸူၵ်းထူင်ၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း သြႃႇသမႃး ၽူႈယႂ်ႇၵူၼ်းလူင် ထိုင်လႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႃႈ ႁႂ်ႈၸိူဝ်ႉၶိူဝ်းတႆးႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ယႃႇပေလႆႈႁိူင်ႇၵိူင်း ယႃႇပေလႆႈမိူၵ်ႈလိူင်း ၼင်ႇႁိုဝ်ပီႈၼွင်ႉတႆး တေလႆႈမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ဢေႃးဝႃႇတတြႃး ၵျူဝ်းၸႃး ယႃႇပေလႆႈႁိူင်ႇၵိူင်း။ ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းပဵၼ်လုၵ်ႈယိင်းလုၵ်ႈၸၢႆး လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင် ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ တေလီတေၵျႃႉၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢဝ်မႃးဝႆႉၵႅတ်ႇၶႄ ဢဝ်မႃးဝႆႉၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ ပၢၼ်ပဵၼ်ၵူၼ်းၼေႃႈ။ မွင်ၵေႃႉၵေႃႈ ဢမ်ႇမီးၽြႃးတြႃးသင်ႇၶႃႇ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝုတ်ႉတေႃႇၵၢမ်ႇ တၢင်းမိူၵ်ႈတၢင်းလိူင်း ဢမ်ႇမီးၼႂ်းမၼေႃးၵမ်ႇ မၢၵ်ႇႁူဝ်ၸႂ်ယဝ်ႉ မိုဝ်းၽႂ်ယၢဝ်း တၢဝ်းလႆႈတၢဝ်းတိၵ်းတိၵ်း မၼ်းပဵၼ်ၼင်ႇၼႆၶႃႈ။ ဢၼ်လႂ်မၼ်းတေၽိတ်းပိူင်ႈႁိူင်ႇၵိူင်း ဢၼ်လႂ်မၼ်းတေၽိတ်းမၢႆမီႈဝၢၼ်ႈမိူင်း ဢၼ်လႂ်မၼ်းတေႁိူင်ႇၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ဢမ်ႇလႆႈပေႃႇမႃးလႃးလႃး ၼႂ်းမၼေႃးၵမ်ႇ မၢၵ်ႇႁူဝ်ၸႂ်။ ပေႃးၸိူင်ႉၼင်ႇၼၼ် ၽူႈလႂ်လႆႈႁိူင်ႇၵိူင်းၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈ မွင်မဵဝ်း မၼ်းၵေႃႈဢမ်ႇပႆႇဢွၵ်ႇၶႃႈ ဝူတ်ႈၵၢမ်ႇတၢင်းတိမ်ႇလီ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း မီးႁိရိဢေႃးတပ်ႉပတႄႉ ပိူၼ်ႈလီဢၢႆ တေႃႇဝုတ်ႉတေႃႇၵၢမ်ႇ တၢင်းမိူၵ်ႈတၢင်းလိူင်း ပိူၼ်ႈၵေႃႈဢမ်ႇႁိူင်ႇၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ်ၵေႃႈ ဢမ်ႇမီးၸႂ်ထုပ်ႉပေႃႉႁႅမ်ငႅၼ်းတေႃႇၽႂ်လႂ် ၵွပ်ႈပိူဝ်ႈမၵ်းမၼ်ႈမၼ်ႈၵိုမ်း ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼႃႇ ၶူဝ်းၶွင်ၶူဝ်းလဵင်းၽႂ်ၵေႃႈ ဢမ်ႇမီးၸႂ်တႃႇတီႈတေလၵ်ႉဢဝ် ငိတ်ႈဢဝ် ၵူတ်ႉဢဝ် မၢပ်ႇဢဝ် မႂ်ဢဝ် ၵႃႇမေႇသု ဢမ်ႇမီးၸႂ်တႃႇတီႈတေ ၵူတ်ႉဢဝ်ၽူဝ်ဢဝ်မေး သေႃႇသူၼ်းႁႂ်ႈပိူၼ်ႈ ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ႁႂ်ႈၽူဝ်မေးလႆႈပႅတ်ႈၵၼ် ဢမ်ႇၶႂ်ႈႁႂ်ႈၵူၼ်းလႄႈၵူၼ်းၼင်ႇၵၼ် လႆႈပဵၼ်ႁၢင်ႉပဵၼ်မၢႆႈ။ ယဝ်ႉၵေႃႈ ၶေႃႈမုသႃႇဝႃႇတ ပိူၼ်ႈၶတ်းၸႂ်ၵျူဝ်းၸႃး မေႃႁၢမ်ႈသီး မေႃၵႅတ်ႇလႅၼ် ဝႃႇၸႃႇၼမ်ႉၵႂၢမ်း တေဢုပ်ႇတေလၢတ်ႈဢီႈသင်ၵေႃႈယဝ်ႉ မိူဝ်ႈႁဝ်းဢမ်ႇပႆႇလႆႈလၢတ်ႈၼမ်ႉၵႂၢမ်း ႁဝ်းပဵၼ်ၶုၼ်မၼ်းယူႇ။ ပေႃးႁဝ်းလႆႈလၢတ်ႈဢွၵ်ႇသူပ်းၵႂႃႇ ၼမ်ႉၵႂၢမ်းတီႈလႆႈလၢတ်ႈဢွၵ်ႇၵႂႃႇ ႁွင်ႉၵႂႃႇ လၢတ်ႈၵႂႃႇ ႁေႃႈၵႂႃႇ ၶိုၼ်ႈမႃးပဵၼ်ၶုၼ်ႁဝ်း။ မၢင်ၵေႃႉ ၼမ်ႉၵႂၢမ်းသူပ်းၶိုၼ်ႈမႃးပၢတ်ႇထိုဝ်ၶေႃးတူဝ်ၸဝ်ႈၵဝ်ႇ ၵေႃႈမီးမႃးတင်းၼမ်။ ပေႃးၸိူင်ႉၼင်ႇၼၼ် ၼႂ်းၶေႃႈမုသႃႇဝႃႇတ ပဵၼ်ၽွၼ်းလီၽွၼ်းၵျႃႉ သူပ်းမေႃဢႃႇၼႃႇမေႃယုမ်ႉ။ လင်ႇၵႃႇၵပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပဵၼ်ပိယဝႃႇၸႃႇ သူပ်းမေႃဢႃႇၼႃႇမေႃယုမ်ႉ မေႃဢေႃႈမေႃၶႃႈ ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်း ၸွင်ႇတေလီယူႇလူၺ်ႈၵၼ်လႆႈ ဢမ်ႇဢဝ်ၵႂၢမ်းမိူၵ်ႈၵႂၢမ်းလိူင်ႇ မႃးသင်ႇသွၼ်သုင်ႇမႃႉ ဢေႃးဝႃႇတပၼ်လုၵ်ႈလၢၼ်ပီႈၼွင်ႉတႆး။ ၶေႃႈသုရႃႇမေႇရယ ၼင်ႇႁိုဝ်ႁဝ်းၶႃႈတေလႆႈယူႇယၢၼ်ၵႆသုရႃႇ ပီႇယႃႇ သီႇလိၵ်ႈ မေႃႈယႃႈ ယႃႈၽိူၵ်ႇယႃႈလမ် ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈဢသၢၵ်ႈသၢႆၸႂ် လုၵ်ႈလၢၼ်ပီႈၼွင်ႉတႆးပွတ်း မၼ်းတေႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸပ်းယေႃးၵႃႇၶၢၼ်ၸႂ် ၼႂ်းပၢၼ်ၵူၼ်း မၼ်းတေႁဵတ်းႁႂ်ႈၸိူဝ်ႉၶိူဝ်းထုၵ်ႇမူၺ်ႉပႅတ်ႈ။ မၼ်းပဵၼ်ၼင်ႇၼႆၶႃႈ။ ပူႇႁဝ်းၼၢႆးႁဝ်း ထိုင်ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၺ်းၼႃႇဝႃႈ ၽူႈလႂ်ၵျၢင်ႉလႆႈၵမ်လႆႈငိူင်ႉဝႄႈလႆႈ ၵေႃႈပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းဢေႃႈ မိူဝ်ႈၼႆႉ ၸိူဝ်းၸႃႉလႆႈတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇ တိုၵ်ႉလႆႈၶီႇမေႃႇတေႃႇသၢင်ႇၶႄႇ ပေႃးၸေးလေး တိုၵ်ႉၶဝ်ႈမိူင်းထႆးမႃးလႆႈပီလဵဝ်ၵူၺ်းဢေႃႈ။ ပုၵ်ႈၸေႃႇတဵၼ်းမႃး တိုၵ်ႉလႆႈ 3 လိူၼ်ၶႃႈ။ ဢူဝ်း ၵေႃႈပဵၼ်ဢၼ်ၸူမ်းၸွမ်းဢဝ်ဝႃႈၼေႃႈ။ ပိူၼ်ႈပႆလိၼ်မႃး ပီႈၼွင်ႉႁဝ်းၶႃႈ ပိူၼ်ႈလႆႈၶီႇၵႃးမႃး ပီႈၼွင်ႉႁဝ်းၶႃႈၼေႃႈ။ လႆႈတၢၼ်ႇၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၸူမ်းၸွမ်းမႄႈလဵင်ႉ တီႈယူႇတၢင်းမႄႈၸူဝ်ႉသၼ်သၢႆး ၼွင်ႉၸၢႆး တီႈယူႇတၢင်းႁၢင်လူင် ႁဝ်းၶႃႈတေလႆႈၶီႇသီႇမၢၵ်ႇဢေႃႈ ပေႃးၸေးလေး တႆႈတဵၼ်းမႃး ပေႃးတေလႆႈပီဢေႃႈဝႃႈ လႆႈၸိူဝ်းႁေပျႃးၶႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈ မိူဝ်ႈၼႆႉၼေႃႈ လႆႈသိုဝ်ႉလူတ်ႉလႃးၵႃးၶီႇ လႆႈသိုဝ်ႉသႅင်သိုဝ်ႉၶမ်းၵၼ် မၢင်ၵေႃႉၵေႃႈလႆႈသွင်ၵျၢပ်ႈဢေႃႈ ပေႃးၸေးလေး တႆးၵေႃႉႁဝ်း ပိူၼ်ႈပုၵ်ႈၸေႃႇမႃးဝၼ်းတၢင်း ပိူၼ်ႈမီးပဵၼ် 20 ၵျၢပ်ႈပၢႆဢေႃႈ ပေႃးၸေးလေး လီၶွႆပိူၼ်ႈၼႃႇ ႁဝ်းၵေႃႈဢဝ်မႃးပဵၼ်ဢဵၼ်ႁႅင်းဢေႃႈ။ ဢမ်ႇလႆႈသီႇၵေႇသီႇၼႄႇတေႃႇပိူၼ်ႈၶႃႈ ပဵၼ်ဢၼ်ၸူမ်းသိူဝ်းၸွမ်းတႆးၵေႃႉ ၵွပ်ႈပိူဝ်ႈဝႃႇသၼႃႇပိူၼ်ႈထုၵ်ႇ လႆႈပုၵ်ႈၸေႃႇၵူဝ်းၵႆႇတႆႈဢွၼ်တၢင်း လႆႈၵျၢင်ႉလႆႈၵမ်လီဢွၼ်တၢင်း ၼၼ်ႉၶႃႈယဝ်ႉ။ ဢၼ်ၼႆႉပိူၼ်ႈပွင်ႇၸႅင်ႈလႅင်းလီၼေႃႈ ပိူၼ်ႈပဵၼ်သၢင်ႇလွင်းၸုပ်ႈလဵဝ်ၵၼ်ၶႃႈ ၸူမ်းၸွမ်းၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 12 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ်ၸဵင်လွင်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း လိူၼ်ၸဵင် ပွင်ႇဝႃႈပဵၼ်လိူၼ်ႁူဝ်ထီႉ 1 ပီႈၼွင်ႉတႆး ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းၵေႃႈတေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 19 လိူၼ်ၸဵင်လွင်ႈ 14 ၶမ်ႈ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵၢမ်ႇ ၵျူႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ယဝ်ႉၵေႃႈ ၶိင်းသထေး ၼၢႆးသထေး ၽူဝ်မေး တီႈပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လိူၼ်လပ်းႁူၺ်ႈလႂ်ၵေႃႈယဝ်ႉ ပိူၼ်ႈတႆႈပႅတ်ႈၵၼ်ယူႇတႃႇသေႇ လိူၼ်မူတ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူတ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ လိူၼ်သၢမ်ပၢတ်ႇႁႃႈပၢတ်ႇ ပိူၼ်ႈတႆႈၵၼ်ယူႇတႃႇသေႇ ၵွပ်ႈပိူဝ်ႈဝႃႈ ၼင်ႇႁိုဝ်တၢင်းယူႇလီမၢၵ်ႈမီး ၵၢမ်ႇၸတႃႇဝႃႇသၼႃႇပိူၼ်ႈ ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇၼႂ်းဢယွႆႇ ဢႃႇယုဢသၢၵ်ႈ သၽႃႇဝဝၢၼ်ႈမိူင်း တေပဵၼ်ၼင်ႇႁိုဝ်သေတႃႉၼႆၵေႃႈ ပိူၼ်ႈလုမ်းလႃးတူဝ်ၸဝ်ႈၵဝ်ႇ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈမီးတၢင်းသတ်ႉထႃႇ တေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉ ပေႃးထိုင်လိူၼ်လပ်း ပိူၼ်ႈၵေႃႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၵူၼ်းဢမ်ႇလီ ၽီဢမ်ႇလီ ၵျၢမ်ႇဢမ်ႇလီ ၵူႈသမ်ႇၵူႈလွင်ႈ မီးတူဝ်မီးၸႂ်ၵေႃႈလႄႈသင် ဢမ်ႇမီးတူဝ်မီးၸႂ်ၵေႃႈလႄႈသင် ဝေႇၼေႇယသတ်ႉတဝႃႇ ၽီသင်သတ်းၵူၼ်းၵေႃႈလႄႈသင် ႁဝ်းၶႃႈလႆႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈယဝ်ႉ ၼင်ႇႁိုဝ်ပိူၼ်ႈတေဢမ်ႇမႃး ယႃႉတဝ်ႇၵဝ်းတေႃႇတူဝ်ႁဝ်း တေႃႇၼႃႈႁိူၼ်းတႃယေး တေႃႇဢုၵ်ႉၸႃႇပိၵ်ႉၸေး ပၢႆးမၢၵ်ႈမီးၶွင်ႁဝ်း ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ပိူၼ်ႈထိုင်တႆႈပႅတ်ႈၵၼ်ယူႇတႃႇသေႇ လိူၼ်မူၼ်းမႃးၵေႃႈတႆႈယူႇတႃႇသေႇ လိူၼ်မႂ်ႇၼိုင်ႈၶမ်ႈၵေႃႈတႆႈဢဝ်ယူႇတႃႇသေႇ ၼၼ်ႉၶႃႈယဝ်ႉ ႁဵတ်းႁႂ်ႈတၢင်းၶိုၼ်ႈယႂ်ႇမၢၵ်ႈမီးပိူၼ်ႈ ၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ဢမ်ႇလႆႈၶိုၼ်ႈမႃးယုပ်ႈယွမ်း ၼၼ်ႉယဝ်ႉ။ ၵူၺ်းၼႃႇဝႃႈ တီႈၼွင်ႉတႃႉမႆႈၸႂ်ၸွမ်းၼႃႇၵေႃႈ ၵေႃႉၵိူတ်ႇပီမႃႉၶမ်ႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇပႃး ယႃႇပေလႆႈထၢင်ႇလဵၵ်ႉထိူမ်လူင် လွင်ႈၽေးၶိူင်ႈၸၢၵ်ႈ ဢၢင်ႇၵႃႇလႄႈၸၼေႇၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်းတေဢမ်ႇမွင် ႁဝ်းၶႃႈၼၼ်ႉ တေလႆႈၶိုင်ပွင် လွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် ၽူဝ်တၢၼ်ႇလီလႆႈလူႉႁၢႆတၢႆပႅတ်ႈမေး မေးတၢၼ်ႇလီလႆႈလူႉႁၢႆတၢႆပႅတ်ႈၽူဝ် ပေႃႈမႄႈတၢၼ်ႇလီလႆႈလူႉႁၢႆတၢႆပႅတ်ႈလုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်တၢၼ်ႇလီလႆႈလူႉႁၢႆတၢႆပႅတ်ႈ တေႃႇပေႃႈတေႃႇမႄႈ ၸႃႉၸိူဝ်းၼႆႉ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်ၽွင်းယၢမ်းၵၢမ်ႇ ၸတႃႇဝႃႇသၼႃႇ ဢူၼ်ႈပိူဝ်ႉၼၼ်ႉ တေႁူင်ႈတေႁၢႆ တေလပ်းတေမွတ်ႇ တေသုတ်းတေသဵင်ႈၵႂႃႇ ၸွမ်းဝၼ်းလိူၼ်လပ်း လိူၼ်ၸဵင်လိူၼ်ႁူၺ်ႇ တီႈၼိုင်ႈ ပီႈၼွင်ႉတႆး ၼင်ႇႁိုဝ်တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ယႃႇပေလႆႈၵၢတ်ႈလႆႈၵျႃႉၶႃႈ။ ပဵၼ်ပေႃႈပဵၼ်မႄႈၵေႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ် ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ ႁဝ်းပဵၼ်ၽူဝ်ပဵၼ်မေးၵၼ်ၵေႃႈ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တႆႈပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေလႆႈႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇလႆႈ ၼင်ႇႁိုဝ်ႁဝ်းၶႃႈတေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ် တီႈဢမျၢတ်ႈ တေလႆႈမီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈမျၢတ်ႈထွၵ်ႇမျွၵ်ႇပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် ၽႆးၸပ်းတဵၼ်းတႆႈ ၼႂ်းၽွင်းယၢမ်းလိူၼ်ၸဵင်လွင်ႈ မီးသွၵ်ႉၵျႃႇ ဝၼ်းသုၵ်း တီႈ 12 မိူဝ်ႈၼႆႉ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 14 ဢၢင်ႇၵႃႇ ဝၼ်းၵၢၼ်း တီႈ 16 တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉၼၼ်ႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉၵေႃႈ ပိူဝ်ႈတၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ၽဝ်ထၢၼ်ႇၽဝ်ထုၼ် ၽဝ်ႁႆႈၽဝ်သူၼ် ဢမ်ႇလီႁဵတ်းၶႃႈၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉ ၵႆႇၶႆႇၵႆႇၶၼ်ၵႆႇတေႃႇ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼၢင်းပၢတ်ႈ သီႇသီႇၼႃႈမိူင်း ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈၶိတ်ႉတူၵ်းသႂ်ႇၼၢင်းပၢတ်ႈ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ပွင်ႇဝႃႈ ၶၢႆႉၶပ်းၶူဝ်းၵုၼ်ႇလႆႈလီၼႃႇဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ႁဝ်း ၽူႈဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ် ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ။ ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇၵေႃႈ တေမီးတၢင်းတဵတ်ႈယဵၼ် ၶိုၼ်ႈယႂ်ႇတူဝ်ႈတွၼ်း သူးတွင်းတိူင်ႇၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇ ၵေႃႈၶႅမ်ႉၼႃႇ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ ဝၼ်းမိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတႆႈၵၼ်မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးယူႇဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပုၵ်ႉၸေႃႇလႆႈ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ၽယွင်းလႄႈလၽွႆးၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး တီႈသႅင်မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇဢေႃႈ တီႈသႅင်လၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈဢေႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ။ ၼႂ်းၽွင်းယၢမ်း ၵူၼ်းတီႈလႆႈမႃးတႄႇသၼ်ႇထေႇ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ဢယႃႇၸႃႇ ၵိရိယႃႇ တၢင်းပဵၼ်ၵူၼ်း ၼင်ႇႁိုဝ်မၼ်းတေၸေႇၸုင်ႇ တေလႆႈမီးဢၢႆႁွမ်ဢၢႆႁိုၼ်း ၵၢင်ဝၼ်းၵၢင်ၶိုၼ်း ပီႈၼွင်ႉတႆးႁဝ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပေႃးပဵၼ်ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်းၼႆၵေႃႈ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းသွၵ်ႉၵျႃႇ လႄႉၵၼ်သုင်းသွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ၸႂ် သီလႅင်သီၶမ်း သီၶွင်ႇသီသွမ်ႇထဝ်ႈသွမ်ႇၼုမ်ႇ ၼင်ႇႁိုဝ်တေမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ် သီၶဵဝ်သီလိူင်သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇဝၼ်းသုၵ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢႆး ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ ပႆႇပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ၵူၺ်းၼႃႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ်ၵႂႃႇပူႇၸေႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇတၢင်းတူၵ်းၵၢတ်ႇမႄႈမႃးလႆး သဵၼ်ႈတၢင်းၵႂႃႇတၢင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈသႅင်ႇလၢၼ်ႉၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလိင်ႉမႅၵ်ႉ မႄႈလိင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းၵဵင်းလၢဝ်ၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဝႃႈႁိုဝ်လုၵ်ႈ။ လုၵ်ႈပႆပူႇၸႃႇတဵၼ်းပေႃႈမႃး လႄႈၵေႃႈ လုၵ်ႈယင်းဢမ်ႇလႆႈတႆႈ တႆႈမိူဝ်ႈၼႆႉ ၸွင်ႇတေၶႅမ်ႉႁႃႉႁႃႉၼၼ်ႉ။ မိူဝ်ႈၼႆႉၶႅမ်ႉလီၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပူႇၸေႃႇတီႈလႂ်မႃးလႃႇလုၵ်ႈ။ လုၵ်ႈပႆပူႇၸေႃႇတၢင်းတီႈလၢၼ်ႉၼႆႉၵေႃႈ လၢၼ်ႉၵျေႃႇလႄး လၢၼ်ႉၵျေႃႇလႄးဢေႃႈ။ တီႈၵျေႃႇလႄး တီႈၵျေႃႇလႄး တီႈမႄႈတႅင်ၼႆႉၼေႃႈ။ ၸဝ်ႈ။ တီႈႁိူၼ်းပေႃႈလဵင်ႉတွင်။ ဢေႃႈၶႃႈ မႅၼ်ႈၶႃႈ။ ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ ယဝ်ႉၵေႃႈ လုၵ်ႈၵိူတ်ႇဝၼ်းႁင်ၵေႃႈ။ ၶႃႈၵိူတ်ႇဝၼ်းသွၵ်ႉၵျႃႇဢေႃႈ။ ၶႅမ်ႉၼႃႇ ၶႅမ်ႉၼႃႇ သူးတွင်းထိုင် ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ ႁဝ်းၼႆႉၼႃႇ။ ဢေႃႈၶႃႈ။ ပေႃးငိုၼ်းမႃးၵေႃႈ သိုဝ်ႉၶမ်းဝႆႉၵမ်းလဵဝ်ၼႃႇ။ ဢေႃႈၶႃႈ။ ဝႆႉၸွမ်းတူဝ်ၼႆႉ ၵႃႈႁိုဝ်ၵေႃႈ ၵႆႉၸွၵ်းဢွၵ်ႇၼႃႇႁေ ငိုၼ်းတူင်ႉၼႃႇႁေ ၼႂ်းထူင်ၼၼ်ႉၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမွၵ်ႇမႆႇဢေႃႈ။ ဢလူဝ်း ပီႈၼွင်ႉမွၵ်ႇမႆႇၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း သူးတွင်းထိုင်လႆႈ ၼင်ႇသၼ်ႇတႃႇၵၢင်ၸႂ်ၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ၸူမ်းၼမ်ၼမ်ၶႃႈ။ ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ မိူဝ်ႈဝၼ်းလိူၼ်မူၼ်းၼႆႉ ၶႃႈတႆႈတဵၼ်းပေႃႈဢႃႈ။ လႅမ်ႈၸေႈၽိူၵ်ႇဢႃႈ မၼ်းမီးၵိုင်ႇၵိုင်ႇယဝ်ႉ လႄႈၵေႃႈ မၼ်းၽၢၵ်ႇ မၼ်းဢမ်ႇမူတ်း မၼ်းၽၢၵ်ႇလူင်းဢႃႈလႃႈ။ ဝၢင်းၽၢၵ်ႇသၢႆႉၼႆႉ ၽၢၵ်ႇၶႂႃလုၵ်ႈ။ ၽၢႆႇသၢႆႉဢေႃႈ။ ၽၢႆႇသၢႆႉၼေႃႈ ဝၢင်းလူင်းၽၢၵ်ႇသၢႆႉၼေႃႈ။ ဢေႃႈ။ ၵူၼ်းလုၵ်ႈဝၼ်းႁင်လႃႇလုၵ်ႈ။ ဝၼ်းၵျႃႇတေးဢေႃႈ။ ၵျႃႇသပတေး ဝၼ်းၽတ်းၼေႃႈ။ ဢသၢၵ်ႈၵႃႈႁိုဝ်လႃႇလုၵ်ႈ။ ဢေႃႈ ဢသၢၵ်ႈ 54 ယဝ်ႉၶႃႈ။ ဢေႃႈ 54 ၼႆၼေႃႈ။ လုၵ်ႈၵႂႃႇပူႇၸေႃႇတီႈလႂ်မႃးလႃႇလုၵ်ႈ။ ဝတ်ႉၽြႃးသိင်ဢေႃႈ။ ဝတ်ႉၽြႃးသိင် တႆႈမႃးႁိုင်ယဝ်ႉၼႄလုၵ်ႈ။ တႆႈမႃးတေလႆႈ 5 ပီယဝ်ႉၶႃႈ။ ဢေႃႈ တေလႆႈ 5 ပီယဝ်ႉၼႆၼေႃႈ။ ဢေႃႈ။ ဢေႃႈၶႃႈ။ ၼႂ်းတၢင်းလႅမ်ႈ ၽၢႆႇသၢႆႉၼၼ်ႉၵေႃႈ မၼ်းတေမီးဢၼ်ၼႆႉၶႃႈ ၸိူဝ်းၸႃႉပဵၼ်ၼၢင်းယိင်း တီႈႁဝ်းယၢမ်ႈႁူႉၸၵ်းၵၼ်ၼႆႉၼေႃႈ။ ဢေႃႈ ပိူၼ်ႈတေမႃးယွၼ်းတၢင်းၸွႆႈထႅမ်ႁဝ်း ႁႂ်ႈႁဝ်းဢမႃႉၶၢမ်ႇၵမ်ႉထွၵ်ႈ လွင်ႈၼၼ်ႉလွင်ႈၼႆႉ ယႃႇပေၵိုင်ႉၵၢင်ႉ ၸိူဝ်းၸႃႉပဵၼ်ၼၢင်းယိင်းၼႃႇ တႆးၵေႃႉတႆးသေႇႁဝ်း ပီႈပီႈၼွင်ႉၼွင်ႉႁဝ်းၼေႃႈ။ တေႃႈၼႆႉၵႂႃႇ ဢေႃႈ တေႃႇထိုင်လိူၼ်ၸဵင်လပ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႆႉၼႃႇ။ ဢေႃႈ ၽေးၶဵၼ်ဢၼ်တရၢႆႇတၢင်ႇမဵဝ်း ၸိူဝ်းၼၼ်ႉၸိူဝ်းၼၼ်ႉ မၼ်းမီးၼႃႇ။ ဢေႃႈ ဢၼ်ၼႆႉ သြႃႇသမ်ႉမႃးပၼ်ဢတိၵ်ႈၼမိၵ်ႈဝႃႈ ႁႂ်ႈႁဝ်းလႆႈၵမ်ႉၵႂႃႇလူင်းလၢႆးမိုဝ်းဢမႃႉၶၢမ်ႇပိူၼ်ႈဝႃႈ ပၼ်ပိူၼ်ႈႁိမ်ငိုၼ်းဝႃႈ တီႈပဵၼ်ၼၢင်းယိင်းၼႆႉၼေႃႈ။ ဢေႃႈ ပေႃးပိူၼ်ႈမႃးၼင်ႇၼၼ်ၵေႃႈ လုၵ်ႈၵေႃႈငိူင်ႉဝႄႈဝႆႉၵွၼ်ႇၼႃႇ။ ၵူၺ်းၼႃႇၵေႃႈ ပေႃးဝၢႆးသေလိူၼ်လပ်းၼႆႉ ပေႃးလုၵ်ႈတႆႈပႅတ်ႈထႅင်ႈ ႁဝ်းၵေႃႈပဵၼ်ပုၼ်ႈၽွၼ်းလီဢႃႈၼႃႇ ဢမ်ႇမီးသင်ၼေႃႈ။ ဢေႃႈ ဢေႃႈၶႃႈလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ သဝၢတ်ႇတီၶႃႈ မႂ်ႇသုင်ၶႃႈ။ ၶႃႈ ၶႂ်ႈယွၼ်းထၢမ်ဝႃႈ တေသႂ်ႇထၢမ်လမ်းယႂ်းလႆႈဝၼ်းလႂ်ၶႃႈ။ ဢလူဝ်းလူဝ်း သွၵ်ႉၵျႃႇ ဝၼ်းသုၵ်း တီႈ 12 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၽုၵ်ႈၶႃႈၼေႃႈ ဝၼ်းၼၼ်ႉၼေႃႈ။ ဢေႃႈၶႃႈ သွၵ်ႉၵျႃႇ ဝၼ်းသုၵ်း တီႈ 12 ယဝ်ႉၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ ဢေႃႈ ယူႇတၢင်းလမ်းၽူၼ်းၶႃႈ။ မႄႈလဵင်ႉသူၼ်မၢၵ်ႇၶေႃးလိင်းၼေႃႈ။ ၸႂ်ႈၶႃႈယဝ်ႉ။ လီလီ ၸႃႇတိမိူင်းလႂ်လုၵ်ႈ။ ယူႇတၢင်းသီႇပေႃႉၶႃႈ။ လီလီ ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ ၵႂႃႇပူႇၸေႃႇတဵၼ်းၵၼ်တီႈလႂ်လႃႇၼႆႉ။ တီႈၸဝ်ႈမႄႈထမ်ႇမထေႇဝီႇၶႃႈ လမ်းၽူၼ်းၶႃႈ။ တႆႈမႃးႁိုင်ယဝ်ႉၼႄႇလုၵ်ႈ။ ဢေႃႈ ႁိုင်ယဝ်ႉၶႃႈ။ လီလီ ၵူဝ်းၵႆႇတႆႈတႃႇသေႇၼႃႇလုၵ်ႈၼႃႇ ႁႂ်ႈယူႇလီမၢၵ်ႈမီးၵၼ်ၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈလုၵ်ႈ။ မႂ်ႇသုင်ၶႃႈ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လႃႇလုၵ်ႈ။ ဢေႃႈ လုၵ်ႈၶႂ်ႈယွၼ်းထၢမ် ဢိၼ်းၵႅတ်ႉၶူၼ်ႁူဝ်ၼွင်လီၶႃႈ မိူဝ်ႈၼႆႉ။ ဝၼ်းမိူဝ်ႈၽုၵ်ႈၶႅမ်ႉၼႃႇလုၵ်ႈ သွၵ်ႉၵျႃႇၼေႃႈ ဝၼ်းသုၵ်းတီႈ 12 ၼႃႇ။ ဢေႃႈ။ ဝၼ်းသုၵ်းတီႈ 12 ၶႅမ်ႉလီၼႃႇ တၢင်းႁၢင်ႈလီလႅပ်ႈလဝ်းၼေႃႈ။ ဢေႃႈ ၵႅတ်ႉၼႆႉ မိုဝ်းၵေႃႈလႆႈၼေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၵူႈလွင်ႈလုၵ်ႈ မိူဝ်ႈၽုၵ်ႈပဵၼ်ဝၼ်းထုၼ်းၼေႃႈ။ ဢေႃႈ ယိၼ်းလီၶႃႈ ပေႃႈၸေးလေး။ ယူႇတၢင်းလႂ်လႃႇ မိူဝ်ႈလဵဝ်လုၵ်ႈ။ ဢေႃႈ မိူဝ်ႈလဵဝ်ၶႃႈ မႃးၵၢၼ်ၵေႃႇသၢင်ႈဢေႃႈ။ ဢေႃႈ တၢင်းႁၢင်လူင်ၼႆႉဢေႃႈ။ ဢေႃႈ ယူႇတၢင်းႁၢင်လူင်ၼေႃႈ။ ဢေႃႈ။ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ပေႃႈၸေးလေး။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ။ ငိုၼ်းၶမ်း ငိုၼ်းၶမ်း ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းၶႃႈ။ ငိုၼ်း ဢၼ်ဝႃႈၼၼ်ႉၵေႃႈ ပေႃးမီးငိုၼ်းၼမ်ၵေႃႈ ပိူၼ်ႈယူႇၸမ်ၶႃႈ။ ပေႃးမီးငိုၼ်းဢေႇၵေႃႈ ဢူဝ်ႈ ပိူၼ်ႈဢမ်ႇလႅဝ်ယူႇၼေႃႈ။ ပေႃးငိုၼ်းငၢၵ်ႈၵေႃႈ ပိူၼ်ႈပဵၼ်ၵူၼ်းယၢၵ်ႈၵမ်းလဵဝ်ဝႃႈ။ ပေႃးငိုၼ်းယၢၼ်ၵေႃႈ ယဵၼ်းပဵၼ်ၵူၼ်းၽၢၼ်ၵႂႃႇၵမ်းလဵဝ်ဝႃႈၶႃႈ။ ပေႃးငိုၼ်းယူတ်းၵေႃႈ ပဵၼ်ၵူၼ်းႁူတ်းၵမ်းလဵဝ်ဝႃႈၼေႃႈ။ ပေႃးငိုၼ်းၵွတ်ႇၵေႃႈ ၽႃႈႁူမ်ႇၵေႃႈပွတ်းဢွၵ်ႇၶႃႈ။ ႁႃငိုၼ်းသုၼ်ႇၵေႃႈ ဢလူဝ်း ၼင်ႇၼႆၼႆႉ တေလႆႈၼွၼ်းဢုၼ်ႇလူး။ ႁႃငိုၼ်းလႆႈၵေႃႈ ဢလူဝ်း လွတ်ႈတၢင်းၶီတၢင်းလိူတ်ႇတၢင်းမႆႈ ၼႂ်းၸၢတ်ႈပၢၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉမီးငိုၼ်းၶမ်းၵေႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပီႈၼွင်ႉႁဝ်းၶႃႈၼေႃႈ သူးတွင်းတိူင်ႇၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေလႆႈၸႂ်ႉၸၢမ်ႇႁၢပ်ႇၶၢမ်ႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းၵႂႃႇၼႃႈ သူးတွင်းတိူင်ႇလႆႈၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 14 ဢင်ႇၵႃႇဝၼ်းၵၢၼ်း တီႈ 16 ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင်လွင်ႈ 9 ၶမ်ႈ လႄႈ လိူၼ်ၸဵင်လွင်ႈ 11 ၶမ်ႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင် ပုၵ်ႉၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃး ပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼႂ်းၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်းႁဵတ်းႁိူၼ်းသႅင်ႇမႂ်ႇယူႇ ယူႇထႅင်ႈၽၢႆႇၼိုင်ႈ တီႈႁဝ်းယၢမ်ႈၵႂႃႇပုၵ်ႉၸေႃႇၼၼ်ႉၼေႃႈ။ ၵႂႃႇၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႉၸေႃႇမႃးဝႆႉဢေႃႈ လႆႈၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ ၵေႃႈတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇဢိူင်ႇ ပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ်ၸဵင်လွင်ႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 17 ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်ၸဵင်တေၵႂႃႇလပ်းႁူပ်ႉထူပ်းၺႃးသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင်လွင်ႈ 14 ၶမ်ႈ ဝၼ်းၼၼ်ႉၵေႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း မေႃတၢင်းမီး ၸိုဝ်ႈၸွမ်းၵၼ်ယူႇ။ ပေႃးဢမ်ႇမိူၼ်ပိူၼ်ႈမီးငိုၼ်း ပေႃးဢမ်ႇမိူၼ်ပိူၼ်ႈမီးႁိူၼ်း ၵႂႃႇလႂ်ၵေႃႈလႆႈတၢင်းသေ မီးၸွမ်းၵၼ်ယူႇ ၸိူဝ်းႁဝ်းၵူၼ်းၽၢၼ်။ ဢုပ်ႇလၢတ်ႈၵႂၢမ်းသေၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇၼႃႈပိူၼ်ႈမီးငိုၼ်းဝႆႉ ဢေႃႈ ၸွမ်းမၼ်းမီးၶမ်းၼႆႉ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆႉ ၵူၼ်းႁဝ်းလႆႈလုၵ်ႉၸွမ်းၸွမ်းၽၢႆႇၼႃႈ။ ၵိူတ်ႇပဵၼ်ၵူၼ်းမႃး ပဵၼ်ၵူၼ်းၵေႃႉၼိုင်ႈ ၶႃႈမဝ်တၢင်းမီး ၸိုဝ်ႈၸွမ်းၵၼ်ယူႇ။ ပေႃးဢမ်ႇမိူၼ်ပိူၼ်ႈမီးငိုၼ်း ပေႃးဢမ်ႇမိူၼ်ပိူၼ်ႈမီးႁိူၼ်း ၵႂႃႇလႂ်ၵေႃႈလႆႈတၢင်းသေ မီးၸွမ်းၵၼ်ယူႇ ၸိူဝ်းႁဝ်းၵူၼ်းၽၢၼ်။ ဢုပ်ႇလၢတ်ႈၵႂၢမ်းသေၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇလင်ပိူၼ်ႈမီးငိုၼ်းဝႆႉ ဢေႃႈ ၸွမ်းမၼ်းမီးၶမ်းၼႆႉ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆႉ ၵူၼ်းႁဝ်းလႆႈလုၵ်ႉၸွမ်းၸွမ်းၽၢႆႇလင်။ ဢုပ်ႇလၢတ်ႈၵႂၢမ်းသေၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇလင်ပိူၼ်ႈမီးငိုၼ်းဝႆႉ ဢေႃႈ ၸွမ်းမၼ်းမီးၶမ်းၼႆႉ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆႉ ၵူၼ်းႁဝ်းလႆႈလုၵ်ႉၸွမ်းၸွမ်းၽၢႆႇလင်။ ၵိူတ်ႇပဵၼ်ၵူၼ်းမႃး ပဵၼ်ၵူၼ်းၵေႃႉၼိုင်ႈ ၶႃႈမဝ်တၢင်းမီး ၸိုဝ်ႈၸွမ်းၵၼ်ယူႇ။ ပေႃးဢမ်ႇမိူၼ်ပိူၼ်ႈမီးငိုၼ်း ပေႃးဢမ်ႇမိူၼ်ပိူၼ်ႈမီးႁိူၼ်း ၵႂႃႇလႂ်ၵေႃႈလႆႈတၢင်းသေ မီးၸွမ်းၵၼ်ယူႇ ၸိူဝ်းႁဝ်းၵူၼ်းၽၢၼ်။ ဢုပ်ႇလၢတ်ႈၵႂၢမ်းသေၵေႃႈ ဢမ်ႇမိူၼ်လုၵ်ႈသထေးလူင် ၽၢႆႇလင်ပိူၼ်ႈမီးငိုၼ်းဝႆႉ ဢေႃႈ ၸွမ်းမၼ်းမီးၶမ်းၼႆႉ ယူႇလႂ်ၵေႃႈပေႃးမီးငိုၼ်းၶမ်းၼႆႉ ၵူၼ်းႁဝ်းလႆႈလုၵ်ႉၸွမ်းၸွမ်းၽၢႆႇလင်။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉတၢင်း ဢၼ်ၼႆႉၶႃႈ လွႆဝႃးဝီး လွႆၸၢင်ႉ မႄႈသူၺ်ၶႃႈ ပုၵ်ႈၸေႃႇတီႈမႄႈသူၺ်ၶႃႈ ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶႃႈၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ။ ဝၼ်းသိၼ်ဝၼ်းၽြႃး ၵျေးၸႃးၵႂႃႇလွင်းမွၵ်ႇဢေႃႈ။ ဝႆႈၽြႃး ၼင်ႈၵမ်ႇမထၢၼ်းဢေႃႈ။ ဢူဝ်ႈ လီၼႃႇၶႃႈၼေႃႈ။ ၵႂႃႇပုၵ်ႈၸေႃႇမႃးဝႆႉလႆႈၼေႃႈ။ ဢမ်ႇပႆႇလီတေၽႂ်ၸပ်းတဵၼ်းတႆႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလႂ် လွင်ႈလႂ်ၼႆၵေႃႈ တွင်ႈထၢမ်တီႈမၢႆၽူင်းၶဝ် ပေႃးၸေးလေးလႆႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇဝဵင်းတၢင်ႉယၢၼ်း။ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႇၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ တႆးဝၼ်းလဵဝ်ၵၼ်ၶႃႈ ဝၼ်းတီႈ 14 လႄႈ 16 ၼေႃႈ ဢဝ်ၸူၵ်ႈဢဝ်လၢပ်ႈၶႃႈ။ တႆးပႅတ်ႈၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင်လပ်း။ တႆးဢဝ်ၵေႃႈ လိူၼ်ၵမ်မႂ်ႇ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 13 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉ လႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်းၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်းၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃႉၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄး ပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီလႄႈ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး ၶႂ်ႈမီးၸူၵ်ႈမီးလၢပ်ႈၵေႃႈ ႁႂ်ႈလႆႈမီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ယူႇတၢင်းလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ဢၢင်ႈပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေးၼၢႆးသထေးၽူဝ်မေး ယူႇလီမၢၵ်ႈမီး ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႅတ်ႇဢွၼ်ႇယွၼ်ႇလႄႈ မိူဝ်ႈမၢင်လပ်းၼၼ်ႉ ပႆတၢင်းမႃးၵေႃႈလဵဝ် လိူၵ်ႈလိူၵ်ႈသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸႂ် ယိပ်းၸုင်မိုဝ်းပိူၼ်ႈသေ တေႃႇၼႃႈၸိုဝ်ႈၸႂ် တီႈဢၼ်သဵၼ်ႈတၢင်းမႃး ၸွမ်းမၢင်လၢတ်ႈၶဝ် ဢမ်ႇႁၼ်ၸႂ် ၸူမ်းသိူဝ်းယုမ်ႇၸူးၵၼ် ပေႃးပူၼ်ႉၸႂ်ၵႂႃႇ ဢမ်ႇထၢင်ႇလႄႈ ပဵၼ်ဢၼ်လီဢၢမ်းၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉၵဝ်ႇ။